ၼၢင်းယေႇသႅင်ၵွင်ႇ မၢႆ 6။ ဝၢႆးသေ ၼၢင်းယေႇသႅင်ၵွင်ႇ မႃးထိုင်ႁိူၼ်းယဝ်ႉၵေႃႈ မႄႈၼွႆႉၶိင်းတၢမ်ႇငႃႇၵေႃႈ ၸူမ်းၸူမ်းသိူဝ်းသိူဝ်းတႄႉတႄႉ။ ၸင်ႇႁႂ်ႈၶႃပီႈၼွင်ႉ ယွၼ်ႉလွင်ႈဝၼ်းလင် ၵႂႃႇဢၢပ်ႇၼမ်ႉၸွမ်းၵၼ်ယူႇ။ မိူဝ်ႈၽွင်း ၼၢင်းဢီႇဢၢပ်ႇၼမ်ႉပၼ်ၼၢင်းယေႇသႅင်ၵွင်ႇယူႇၼၼ်ႉ လိူၵ်ႈလႄႇလႄႇ ၼမ်ႉၶဝ်ႈတႃမၼ်းၼၢင်းလႄႈ မၼ်းၼၢင်းပတ်းမဵဝ်းႁိုဝ်ၵေႃႈ ဢမ်ႇဢွၵ်ႇသေ မိူဝ်ႈၽွင်းၼၼ်ႉၼင်ႇၵဝ်ႇ ၼၢင်းဢီႇၸင်ႇတဵၵ်း ၼၢင်းယေႇသႅင်ၵွင်ႇ ၸူမ်ၼမ်ႉၵႂႃႇယူႇယဝ်ႉ။ ဝၢႆးသေၼၼ်ႉၵေႃႈ ၼၢင်းဢီႇၸင်ႇဢဝ်သိူဝ်ႈၼၢင်းယေႇသႅင်ၵွင်ႇ တီႈဢၼ်ဝႆႉယူႇႁိမ်းတႃႈၼမ်ႉၼၼ်ႉသေ လူၺ်ႈတၢင်းသိူဝ်းၸႂ်မၼ်းၼၢင်းယူႇယဝ်ႉ။ မႄႈၼၢင်းဢီႇၵေႃႈ ႁၢင်ႈၶိူင်ႈပၼ်ၼၢင်းဢီႇတႄႉတႄႉဝႃႈဝႃႈ ပၢႆဢမ်ႇၵႃး ယေႃးဝႃႈၼၢင်းဢီႇၼႆႉ ႁၢင်ႈလီတႄႉတႄႉဝႃႈဝႃႈ ၵိုင်ႇထုၵ်ႇပဵၼ်ၼၢင်းၶၢင်ႈႁေႃယူႇၼႆ မၼ်းၼၢင်းၵေႃႈ ၸင်ႇၶီႇလေႃႉၶဝ်ႈမိူဝ်းၼႂ်းႁေႃယူႇယဝ်ႉ။ ၵူၺ်းၵႃႈ ဝၢႆးသေၼၢင်းဢီႇၶဝ်ႈမႃးၼႂ်းႁေႃယဝ်ႉ တူၼ်ႈမႆႉၺွင်ႇၶမ်းၵေႃႈ ဢမ်ႇဢွၵ်ႇသဵင်လိုဝ်းသင်၊ ၶုၼ်ႁေႃၶမ်းၵေႃႈ ဢမ်ႇသိူဝ်းဢူၵ်းသိူဝ်းၸႂ် မိူဝ်ႈႁၼ်မၼ်းၼၢင်းယူႇ။ ၵူၼ်းၼႂ်းႁၢင်ႈၼႂ်းႁေႃၵေႃႈ တေႃႇၼင်ႇၼၼ် လၵ်ႉသွပ်ႇသႅပ်ႇၵၼ် ၶိူဝ်းၶိူဝ်းယႂ်ႇယႂ်ႇယူႇ။ ပႅၵ်ႉသမ်ႉဝႃႈ ၼၢင်းဢီႇၼၼ်ႉ ၶတ်းၸႂ်ႁဵတ်းတၢၼ်ႇႁိုဝ်ၵေႃႈ ဢမ်ႇပဵၼ်လွင်ႈလီမႃး။ မႆႉၺွင်ႇၶမ်းၵေႃႈ တေႃႇၼင်ႇၼၼ် ဢမ်ႇမီးသဵင်သေဢမ်ႇၵႃး ဝႂ်မၼ်းၵေႃႈ ႁူင်ႈမႃးတိၵ်းတိၵ်း။ ၶုၼ်ႁေႃၶမ်းၵေႃႈ ဝူၼ်ႉဝႃႈ မၼ်းလၢၵ်ႇလၢႆးတႄႉတႄႉၼေႃႈၼႆ မၼ်းၸဝ်ႈၵေႃႈ ၸင်ႇႁွင်ႉပေႇတၢင်ႇလူင်မႃးသေ မႃးတၢၵ်ႈပၼ် တီႈၼႂ်းႁၢင်ႈႁေႃယူႇယဝ်ႉ။ ပေႃးတၢၵ်ႈ ပေႇတၢင်ႇလူင်ၵေႃႈ လၢတ်ႈဝႃႈ ၵွပ်ႈပိူဝ်ႈၵေႃႉဢၼ်မႃးၼႆႉ ဢမ်ႇၸႂ်ႈၼၢင်းယေႇသႅင်ၵွင်ႇၼႆ ၸင်ႇပဵၼ်မႃး လွင်ႈတၢင်းမဵဝ်းၼႆႉၼႆယဝ်ႉ။ မိူဝ်ႈၶုၼ်ႁေႃၶမ်းႁူႉၵေႃႈ ၸင်ႇႁႂ်ႈဢမၢတ်ႈႁွင်ႉၼၢင်းဢီႇမႃးၵမ်းလဵဝ်။ မိူဝ်ႈၼၢင်းဢီႇႁၼ်ဢမၢတ်ႈမႃးၵေႃႈ လွမ်လွမ်ဝူၼ်ႉဝႆႉယူႇ။ ၽိူဝ်ႇမၼ်းမႃးထိုင် မၼ်းၵေႃႈလၢတ်ႈလွင်ႈတႄႉမၼ်း ၵူႈမဵဝ်းမဵဝ်းသေ တင်းလၢတ်ႈတင်းႁႆႈယူႇယဝ်ႉ။ ၶုၼ်ႁေႃၶမ်းၸင်ႇပူင်ၶေႃႈလူင်းၼၵ်းဝႃႈ ႁႂ်ႈဢဝ်ၼၢင်းဢီႇၵႂႃႇလပ်းလွႆငိုၼ်းလွႆၶမ်းပႅတ်ႈၼႆ။ မိူဝ်ႈၼၢင်းဢီႇႁူႉမဵဝ်းၼႆၵေႃႈ ပဵၼ်ဢၼ်ၵူဝ်ၵူဝ်ႁေႁေတႄႉတႄႉဝႃႈဝႃႈ။ ၵူၺ်းၵႃႈ ဢမ်ႇလိူဝ်လႆႈတၢင်းၽိတ်း တီႈဢၼ်မၼ်းၼၢင်းႁဵတ်းၼႆ မၼ်းၵေႃႈလႆႈၶၢမ်ႇၵႂႃႇယူႇယဝ်ႉ။ ၶုၼ်ႁေႃၶမ်းၵေႃႈ ၸင်ႇလွမ်ဝူၼ်ႉဝႃႈ သႅင်ၵွင်ႇဢိူၺ် တေပဵၼ်မဵဝ်းႁိုဝ်ၼႆယူႇ။ ၽိူဝ်ႇထိုင်ၵၢင်ၼႂ်မႃး မၼ်းၸဝ်ႈၸင်ႇသင်ႇႁႂ်ႈဢမၢတ်ႈ ဢဝ်ဢုမ်ငိုၼ်းဢုမ်ၶမ်း တီႈမီးသိူဝ်ႈၽႃႈလႄႈၼိူဝ်ႉၼၢင်းဢီႇၼၼ်ႉ ၵႂႃႇတွၼ်ႈပၼ်ၶႃသွင်ၵေႃႉၽူဝ်မေးယူႇ။ ၶႃသွင်ၵေႃႉၽူဝ်မေးၵေႃႈ ၸူမ်းၸူမ်းသိူဝ်းသိူဝ်းတႄႉတႄႉဝႃႈဝႃႈ။ ၽိူဝ်ႇပိုတ်ႇမႃးမေႃႈၶမ်းၼႆ လႆႈႁူႉဝႃႈ ဢၼ်ၼႆႉဢမ်ႇၸႂ်ႈၼိူဝ်ႉၼႆ ယဝ်ႉမႃးပိုတ်ႇမေႃႈငိုၼ်းသမ်ႉ လႆႈႁၼ်သိူဝ်ႈၶူဝ်းၼၢင်းဢီႇၼႆ ပဵၼ်ဢၼ်ၸဵပ်းၸႂ်တႄႉတႄႉဝႃႈဝႃႈ ဢိၵ်ႇတင်းမွင်ၸႂ်ၸွမ်းတၢင်းႁဵတ်းတူဝ်ၸဝ်ႈၵဝ်ႇယူႇ။ ၽူဝ်မၼ်းၼၢင်းၵေႃႈ ၸင်ႇလၢတ်ႈဝႃႈ လွင်ႈပူၼ်ႉၵေႃႈ ႁႂ်ႈပူၼ်ႉၵႂႃႇယဝ်ႉသေ တႄႇတင်ႈမႂ်ႇဢဝ်လႃႈၼႆ။ ၶႃသွင်ၵေႃႉၽူဝ်မေး ၸင်ႇပၢႆႈဢွၵ်ႇယၢၼ်မိူင်းၼၼ်ႉၵႂႃႇယူႇယဝ်ႉ။ သိုပ်ႇပႂ်ႉတူၺ်းထႅင်ႈ တွၼ်ႈ 7 ၶႃႈ။